မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2118 ၼီႈ လိူၼ်ၵမ်မႂ်ႇ 1 ၶမ်ႈ တူၵ်းမႅၼ်ႈဝၼ်းထီႉ 11 လိူၼ်ၸၼ်ႇဝႃႇရီႇ ပီ 2024 ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၼ်ႇၵၼ်ၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၽွင်းပၢင်တိုၵ်း 1027 ၼႆႉ ၶူဝ်ၼႂ်းမိူင်းတႆးပွတ်းႁွင်ႇ လုၵွႆ ၵူၼ်းမိူင်းထူပ်းတၢင်းယၢပ်ႇ။ ၵူၼ်းဝၢၼ်ႈပၢႆႈၽေး ၼပ်ႉႁူဝ်ႁဵင် ၼႂ်းၸႄႈဝဵင်းသီႇၵေႃႉ ယွၼ်ႉပၢင်တိုၵ်းသိုၵ်းမၢၼ်ႈတင်းသိုၵ်းတဢၢင်း TNLA။ ၵူၼ်းမိူင်းဝဵင်းပၢင်လူင် မႆႈၸႂ်လွင်ႈႁူမ်ႇလူမ်ႈ ဝၢႆးၸူၼ်ၶဝ်ႈၵၢတ်ႇ။ ပွင်ႇၵႂၢမ်းလၢႆးႁဵတ်းမၢၵ်ႇၶိူဝ်ႁုင် ထူဝ်ႇလၢႆးသိူဝ် တၢင်းၵိၼ်ပီႈၼွင်ႉတႆး တဵမ်ၸိူဝ်းၼႆႉၶႃႈဢေႃႈ။ ၽွင်းပၢင်တိုၵ်း 1027 သိုၵ်းမၢၼ်ႈတင်းၸုမ်းဢူၺ်းလီသၢမ်ၸုမ်းၼႆႉ ၶူဝ်ၸွမ်းသဵၼ်ႈတၢင်းမိူင်းတႆးပွတ်းႁွင်ႇ ၺႃးယႃႉလုၵွႆ ဢမ်ႇယွမ်းၸဵတ်းတီႈ။ ၵမ်ႈၼမ်ပဵၼ်ၶူဝ်ဢၼ်ၵၢႆႇၸူးဝဵင်းလူင်ၼႂ်းမိူင်းတႆး။ ဢၼ်ၶူဝ်ၺႃးယႃႉလုၵွႆၼႆႉ တင်ႈတႄႇႁၢင်လိူၼ်ဢွၵ်ႇထူဝ်ႇပႃႇ ပီ 2023 မိူၼ်ၼင်ႇၶူဝ်ၼႂ်းၵႄႈဝဵင်းလႃႈသဵဝ်ႈ ဝဵင်းႁူဝ်ပၢင်ႇ ဢၼ်လုၵွႆၼႆႉ ၶူဝ်တၢင်းၶဝ်ႈဝဵင်းသႅၼ်ဝီ ၶူဝ်လဵၵ်းၵုၼ်လူင် ၶူဝ်ၼမ်ႉတိင်ႇ မိူၼ်ၼင်ႇ ၶူဝ်ၼႂ်းၵႄႈဝဵင်းၼမ်ႉတူႈ ဢၼ်ၵၢႆႇၸူးဝဵင်းလႃႈသဵဝ်ႈလႄႈဝဵင်းသီႇပေႃႉ ၶူဝ်ဢီႇၼၢႆးလႄႈၶူဝ်တႃႈတႄႈ လိူဝ်ၼၼ်ႉ ၶူဝ်ၼမ်ႉသိမ်ႇ ၶူဝ်ၸေႈဢႅၼ်ႇ ၸိူဝ်းၼႆႉၼႆၶႃႈ။ ၶူဝ်လူင်လၢႆတီႈ ဢၼ်ၺႃးပွႆႇမၢၵ်ႇလုၵွႆၼႆႉ ပဵၼ်ၶူဝ်ဢၼ်လမ်ႇလွင်ႈ တႃႇၵပ်းသိုပ်ႇၸူးဝဵင်းၼိုင်ႈလႄႈဝဵင်းၼိုင်ႈ မိူင်းတႆးပွတ်းႁွင်ႇ။ ယွၼ်ႉၶူဝ်ၸိူဝ်းၼႆႉလုၵွႆလႄႈ ၵူၼ်းဝၢၼ်ႈၵူၼ်းမိူင်း ယၢပ်ႇၽိုတ်ႇတႃႇၵႂႃႇမႃးၵႃႉၶၢႆယဝ်ႉ ၶူဝ်းဢၼ်ဢွၵ်ႇၼႂ်းပိုၼ်ႉတီႈၵေႃႈ ဢမ်ႇၸၢင်ႈဢဝ်ဢွၵ်ႇၶၢႆဝဵင်းလႂ်ၼႆၶႃႈ။ ၵူၺ်းၵႃႈ တႃႇၵူၼ်းဢွၵ်ႇတႃႈဢွၵ်ႇတၢင်းၶဝ်တႄႉ ၸႂ်ႉသဵၼ်ႈတၢင်းလတ်း ဢၼ်ပဵၼ်တၢင်းလိၼ် တၢင်းမၢၵ်ႇႁိၼ်ၸိူဝ်းၼႆႉ။ သဵၼ်ႈတၢင်းလတ်း ဢၼ်ၵူၼ်းမိူင်းၸႂ်ႉယၢမ်းလဵဝ်ၼႆႉ မၢင်တီႈလႆႈၼွၼ်းပဵၼ်သွင်သၢမ်ၶိုၼ်း၊ မၢင်တီႈယင်းမီးၸုမ်းယိပ်းၵွင်ႈၵၢင်ႇၶဝ်ၸိူဝ်းၼႆႉ ပႂ်ႉၵူတ်ႇထတ်းလႄႈ ၵူၼ်းဝၢၼ်ႈၵူၼ်းမိူင်း ထူပ်းတၢင်းယၢပ်ႇတင်းၼမ်ၼႆၶႃႈ။ မိူဝ်ႈဝႃးၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းသီႇပေႃႉ ႁဵတ်းႁႂ်ႈၵူၼ်းဝၢၼ်ႈလႆႈပၢႆႈၽေးပၢင်တိုၵ်း ၼပ်ႉႁူဝ်ႁဵင်။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ယီႈထႅၼ်ႈမိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၼႂ်းဝၼ်းထီႉ 10 လိူၼ်ၸၼ်ႇဝႃႇရီႇ ပီ 2024 မိူဝ်ႈဝႃးၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈတႃႈတႄႈ ၼႂ်းၸႄႈဝဵင်းသီႇပေႃႉၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈၽေးပၢင်တိုၵ်း ၼပ်ႉႁူဝ်ႁဵင်ၼႆၶႃႈ။ မၼ်းပဵၼ်ၽိူင်ႇတႃႈတႄႈၼႃႇ ဢၼ်ပဵၼ်မူၺ်ႉ ဢၼ်တႃႇပိူၼ်ႈၶဝ်ယၢၼ် ၵႄႇၸႃႉၵၢင်ၼႂ်ၼႆႉ ၶဝ်ၸႃႉယိုဝ်းၵၼ်မူၺ်ႉၼႆႉ ၵပ်းၵဝ်ႈၼႆႉ ၸိူင်ႉၼႆၵေႃႈ ယင်းၶဝ်ၸႃႉတႅၵ်ႇၵၼ်ၼၼ်ႉ 11 12 ၼႆႉ ၶဝ်ၵေႃႈၽႅဝ်မႃး ႁူင်းႁေႃၵေႃႇလိၵ်ႈလႃးၼႃႇ ၶဝ်ၶိုၼ်းပွင်ၶၢဝ်ႇမႃး။ တႄႇမႃးမီးလႆႈ ႁူင်းႁေႃၵေႃႇလိၵ်ႈလႃးလႄႈ မီး 200 မီးလႆႈမီးသီႇၵျွင်းၼႃႇ တင်းၵျွင်းၵေႃႇလိၵ်ႈလႃးၵျွင်းႁေ တင်းမူတ်းလႄႈ မီးၼိုင်ႈၵျွင်း ၸဝ်ႈလႆႈမီးသၢမ်ၵျွင်းၼႃႇ ထဝ်ႈ 500 ႁေ ၵျွင်းပူႇတေႃႇႁေ ထဝ်ႈ 500 ပူႇတေႃႇ ၵုင်းတေႃႇ မီးတီႈလႆႈမီး 200 ၸိူင်ႉၼႆၼႆႉၶႃႈ။ ၽွင်းပၢႆႈၽေးမႃးၼၼ်ႉ ၵူၼ်းဝၢၼ်ႈၶဝ် ဢမ်ႇတၼ်းလႆႈၶဝ်ႈၼမ်ႉတၢင်းၵိၼ်သင်မႃး၊ ယၢမ်းလဵဝ် ထူပ်းတၢင်းယၢပ်ႇ လွင်ႈၶဝ်ႈၼမ်ႉတၢင်းၵိၼ်လႄႈ တီႈယူႇတီႈၼွၼ်း ၸိူဝ်းၼႆႉၼႆၶႃႈ။ ဢေႃႈ လွင်ႈယၢပ်ႇတႄႉၵေႃႈ မၼ်းပဵၼ်ဝႃႈ ၼိုင်ႈတီႈၼႆႉ မီး 100 ပၢႆ 200 ပၢႆၼႆၵေႃႈ ဢၼ်ၵိၼ်ဢၼ်ယႅမ်ႉၶႃႈၼေႃႈ ၶဝ်ႈသၢၼ်ၸိူဝ်းၼႆႉၶႃႈ။ မိူဝ်ႈၼႆႉၵေႃႈ ၶႃႈၶဝ်ပၼ်ႇတူၺ်းလႄႈ ဢၼ်ပဵၼ်ၵျွင်းၼႃႈထဝ်ႈ 500 ဢၼ်ဝႃႈၶဝ်မီး 200 ပၢႆၼႆ ၶဝ်ႈသၢၼ်ၶဝ်ႁမ်ႉပေႃးဝႆႉ တႄႇမိူဝ်ႈၼႆႉ မီးတင်း ထူင်ပၢႆၵူၺ်းၼႆ ၼိုင်ႈဝၼ်းႁမ်ႉ ၶဝ်ၵေႃႈသဵင်ႈ ၼိုင်ႈဝၼ်းထူင်ပၢႆၼႃႇၶႃႈ။ ဢေႃႈ လွင်ႈယၢပ်ႇတႄႉ မီးဢၼ်ၵိၼ်ဢၼ်ယႅမ်ႉၶႃႈၼေႃႈ။ ၶူဝ်းလဵင်းဢႃႈ ၸိူဝ်းၼႆႉတႄႉၵေႃႈ ပိူၼ်ႈၵေႃႈလႆႈတၼ်းဢဝ်မႃးဢဝ်ၶႃႈ။ ဢေႃႈ တေပဵၼ်ၶဝ်ႈႁေ ၽၵ်းႁေ ၼမ်ႉမၼ်းၶဝ် ဢၼ်လူႇ ဢၼ်မုၵ်ႉမၼ်းၸိူဝ်းၼႆႉၶႃႈ။ သမ်ႉဢၼ်ယၢပ်ႇၼႆႉ ဢၼ်လႆႈပၢႆႈမႃး မိူဝ်ႈဝႃး ပၢႆႈမႃးတႄႇတီႈႁူင်းႁေႃၵေႃႇလိၵ်ႈလၢႆး ဝဵင်းသီႇပေႃႉၼႆႉၼႆႉ ပီႈၼွင်ႉယူႇတၢင်းသၢမ်ၽိူၵ်ႇ မၢၵ်ႇၵႆႉတူၵ်းၼၼ်ႉၶႃႈၼေႃႈ။ ဢၼ်တင်ႈမၼ်းသင်မၼ်းၵေႃႈ မူၵ်းၵၢဝ်ႇ ဢၼ်သင်ဢၼ်ၼႆႉ တင်ႈဝႆႉႁေ လႆႈၼွၼ်းဝႆႉၸိူင်ႉၼၼ်ၶႃႈ။ ၽွင်းပၢင်တိုၵ်း 1027 သိုၵ်းမၢၼ်ႈတင်းၸုမ်းဢူၺ်းလီသၢမ်ၸုမ်း ၼႂ်းၸႄႈဝဵင်းသီႇပေႃႉၼႆႉ ႁဵတ်းႁႂ်ႈဝတ်ႉၵျွင်းမုၼ်ၸဝ်ႈ ၺႃးၸၢၵ်ႈမၢၵ်ႇလုၵွႆသၢမ်တီႈ၊ ႁိူၼ်းၵူၼ်းမိူင်းလႆႈလုၵွႆလၢႆလင်၊ လိူဝ်ၼၼ်ႉ ၵူၼ်းမိူင်းယဵပ်ႇၺႃးမၢၵ်ႇမႅင်းၽင်လိၼ် မၢတ်ႇၸဵပ်းႁၢဝ်ႈႁႅင်းသွင်ၵေႃႉၼႆၶႃႈ။ ဝၢႆးမီးၵူၼ်းၸူၼ် ၶဝ်ႈယိုဝ်းၵူၼ်းမိူင်း တီႈႁၢၼ်ႉၶၢႆၶမ်းလႄႈ ႁၢၼ်ႉၶၢႆၶိူင်ႈၾႆးၾႃႉ ၼႂ်းဝဵင်းပၢင်လူင်ၼႆႉ ပီႈၼွင်ႉဝဵင်းပၢင်လူင်ၶဝ် မႆႈၸႂ်လွင်ႈႁူမ်ႇလူမ်ႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ တီႈဝဵင်းပၢင်လူင် ၼႂ်းၶၢဝ်းတၢင်း 2 လိူၼ်ၼႆႉၵူၺ်း မီးၵူၼ်းယိပ်းၵွင်ႈၵၢင်ႇ ၶဝ်ႈၸူၼ်သွင်တီႈ ယင်းယိုဝ်းပႃးၸဝ်ႈႁၢၼ်ႉ ၵူၼ်းႁဵတ်းၵၢၼ်ၸိူဝ်းၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈဝဵင်းပၢင်လူင် လၢတ်ႈတီႈႁဝ်းၶႃႈဝႃႈ တီႈဝဵင်းပၢင်လူင်ၼႆႉ တင်ႈတႄႇမီးၵူၼ်းၸူၼ်မႃးယိုဝ်းၵူၼ်းတၢႆ ၶဝ်ႈၸူၼ်ဢဝ်ငိုၼ်းၶမ်းၵူၼ်းမိူင်းၸိူဝ်းၼႆႉၼႆႉ ႁဵတ်းႁႂ်ႈၵူၼ်းမိူင်းဢွၼ်ၵၼ်တူၵ်းၸႂ်ၵူဝ်ႁႄဝႆႉ။ ယၢမ်းၵၢင်ၶိုၼ်း လႆႈငိၼ်းသဵင်မႃႁဝ်ႇၵူၺ်းၵေႃႈ ၸႂ်ပေႃးဢမ်ႇလီၼႆၶႃႈ။ ယွၼ်ႉၼၼ် လွင်ႈႁူမ်ႇလူမ်ႈၵေႃႈဢမ်ႇမီး ယၢမ်းၵၢင်ၶမ်ႈၵၢင်ၶိုၼ်းၵေႃႈ ဢမ်ႇႁတ်းဢွၵ်ႇႁိူၼ်းၵၼ်ယဝ်ႉၼႆၶႃႈ။ ၵူႈပွၵ်ႈ ႁၢၼ်ႉၶၢႆၶမ်းၼႂ်းၵၢတ်ႇဝဵင်းပၢင်လူင်ၼႆႉ တင်းမူတ်းတေမီး 20 ႁၢၼ်ႉ ၸူဝ်ႈမီးၵူၼ်းၸူၼ်ၼႆႉ ဢွၼ်ၵၼ်ပိၵ်ႉဢိုတ်းဝႆႉ။ ၸိူဝ်းဢၼ်ဝၢင်းၶၢႆၵေႃႈ ဢမ်ႇႁတ်းဢဝ်ၶမ်းၸႅတ်ႈတမ်းပၢႆးၶၢႆ ဢွၼ်ၵၼ်ပိုတ်ႇႁၢၼ်ႉလႃႈ ပိၵ်ႉၸဝ်ႉမႃးၵူႈဝၼ်း။ လိူဝ်ၼၼ်ႉ ပေႃႈၵႃႉမႄႈၵႃႉ ၸိူဝ်းၶၢႆၽၵ်းၶဵဝ်ၵေႃႈ ဢမ်ႇႁတ်းၶဝ်ႈဝဵင်းၸဝ်ႉ။ ၵူၺ်းၵႃႈ ယွၼ်ႉပဵၼ်တႃႇႁႃၵိၼ်လဵင်ႉတွင်ႉလႄႈ လႆႈၶၢဝ်းယၢမ်းၵႃႈႁိုဝ်ၵေႃႈ ၵႃႉၶၢႆၵႂႃႇဝၼ်းလႂ်ဝၼ်းၼၼ်ႉၵူၺ်းၼႆၶႃႈ။ ပေႃးမႃးတူၺ်း ပူၼ်ႉမႃးမိူဝ်ႈဝၼ်းထီႉ 27 လိူၼ်တီႇသႅမ်ႇပႃႇ ပီ 2023 ၼၼ်ႉ မီးၸုမ်းယိပ်းၵွင်ႈၵၢင်ႇ ၶဝ်ႈယိုဝ်းႁၢၼ်ႉၶၢႆၶိူင်ႈၾႆးၾႃႉ တီႈႁိမ်းၵၢတ်ႇ ယိုဝ်းၸဝ်ႈၶွင်ႁၢၼ်ႉသွင်ပေႃႈလုၵ်ႈ လူႉတၢႆယဝ်ႉ ယင်းယိုဝ်းပႃးၵူၼ်းႁဵတ်းၵၢၼ်ထႅင်ႈသွင်ၵေႃႉ။ ဝၢႆးၼၼ်ႉဝူင်ႈပၢႆ ၼႂ်းဝၼ်းထီႉ 8 လိူၼ်ၸၼ်ႇဝႃႇရီႇ ပီ 2024 ၼႆႉ မီးၵူၼ်းၶဝ်ႈၸူၼ်ႁၢၼ်ႉၶၢႆၶမ်း ၼႂ်းၵၢတ်ႇဝဵင်းပၢင်လူင် လႆႈၵႂႃႇၶမ်း 3 ၵျၢပ်ႈ တူၵ်းမႅၼ်ႈငိုၼ်းမၢၼ်ႈ ပၢၵ်ႇသႅၼ်ပၢႆ။ ယွၼ်ႉလွင်ႈၸိူဝ်းၼႆႉသေ ၵူၼ်းမိူင်းၶဝ် ဢမ်ႇၸၢင်ႈၵႂႃႇပိုင်ႈဢိင် ၽူႈမီးပုၼ်ႈၽွၼ်းတီႈလႂ်လႄႈ လႆႈပိုင်ႈဢိင်တူဝ်ၵဝ်ႇ တႃႇလွတ်ႈၽေးၵူၺ်းၼႆၶႃႈဢေႃႈ။ ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၶွၼ်ႇၸဵင် တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းၽၵ်းဝၢၼ်ၶၢဝ်းၵတ်း မၢၵ်ႇၶိူဝ်ႁုင် ထူဝ်ႇလၢႆးသိူဝ် တၢင်းၵိၼ်ပီႈၼွင်ႉတႆးႁဝ်းၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ မေႃဢဝ်ၽၵ်းယွတ်ႈၼၢင်းၶဵဝ် ဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႈ မႃးတူမ်ႈမႃးႁုင် ႁဵတ်းပဵၼ်ၽၵ်းဝၢၼ် တႃႇၼႂ်းမူႇၶဝ်ႈ မိူၼ်ၼင်ႇ ဢဝ်မၢၵ်ႇၶိူဝ် ဢဝ်ႁဵပ်းယႅပ်း မႃးႁုင်လေႃးထူဝ်ႇလၢႆးသိူဝ်ၸိူဝ်းၼႆႉ။ တႃႇတေပဵၼ်မႃး မၢၵ်ႇၶိူဝ်ႁုင်ထူဝ်ႇလၢႆးသိူဝ်ၼႆႉ ၶၵ်ႉတွၼ်ႈလၢႆးႁဵတ်းမၼ်း မီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ဢေႃႈ မိူဝ်ႈၼႆႉတႄႉၵေႃႈ ၼွင်ႉတေႁဵတ်းမၢၵ်ႇၶိူဝ်ႁုင်ထူဝ်ႇလၢႆးသိူဝ်ၼႆၶႃႈ။ ဢၼ်ႁဝ်းတေလႆႈႁၢင်ႈႁႅၼ်းတႄႉၵေႃႈ တေပဵၼ် မၢၵ်ႇၶိူဝ် ထူဝ်ႇလၢႆးသိူဝ် ႁဵပ်းယႅပ်း မၢၵ်ႇၽိတ်ႉ မီႇႁေႃ ၽွင်ၵိူဝ် ၸိူဝ်းၼႆႉၶႃႈ။ ယဝ်ႉၵေႃႈ တေပႃးထႅင်ႈ ဢၼ်ပႃးဢမ်ႇပဵၼ်ၼႆႉၵေႃႈ တေပဵၼ်ထူဝ်ႇၼဝ်ႈၼၼ်ႉၶႃႈၼႃႇ။ ဢေႃႈၶႃႈ တႃႇတေ ပေႃးဝႃႈႁဝ်းတေတင်ႈဝႆႉၼမ်ႉမၼ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တႃႇတေႁဵတ်းဢူၼ်ႈၶႄႈမၼ်းၼႆႉ ႁဝ်းၶႃႈတေတမ်ထူဝ်ႇၼဝ်ႈ ၽွင် တင်းမီႇႁေႃ ယဝ်ႉၵေႃႈၵိူဝ်ၼႆႉ ႁဝ်းၶႃႈတေတမ်လေႃးၵၼ်ၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေၶိုၼ်းသွႆးမၢၵ်ႇၶိူဝ်သူမ်ႈၼႆႉသႂ်ႇၸိူင်ႉၼၼ်ၶႃႈ။ ပေႃးလႆႈမႃးၶိူင်ႈမၼ်းၸဵမ်မဵဝ်းယဝ်ႉ တေလႆႈမႃးတင်ႈဝႆႉမေႃႈၼမ်ႉၽၵ်း။ ပေႃးယဝ်ႉ တေလႆႈမႃးသုၵ်ႈမႃးပွၵ်ႇ သွႆးဝႆႉၶိူင်ႈမီႇၵီႈမၼ်းသေ ႁဵတ်းၵႂႃႇၸွမ်းၶၵ်ႉတွၼ်ႈမၼ်းထႅင်ႈၼႆၶႃႈ။ ဢေႃႈၶႃႈ ႁဝ်းၵေႃႈ ဢွၼ်တၢင်းသုတ်းတႄႉၵေႃႈ ႁဝ်းတေတင်ႈမေႃႈမၼ်းသေ ႁဝ်းတေသႂ်ႇၶႄႈမၼ်းၼၼ်ႉၶႃႈၼႃႇၼေႃႈ။ ပေႃးႁဝ်းသႂ်ႇၶႄႈယဝ်ႉၵေႃႈ ႁဝ်းၶိုၼ်းတေသႂ်ႇထူဝ်ႇလၢႆးသိူဝ်ၶႃႈ။ ႁဝ်းတေဢမ်ႇလႆႈသႂ်ႇမိူဝ်ႈမိူဝ်ႈၵၼ်မူတ်းမူတ်းၶႃႈၼႃႇ။ ပေႃးႁဝ်းသႂ်ႇထူဝ်ႇလၢႆးသိူဝ်ယဝ်ႉၵေႃႈ ႁဝ်းတေပႂ်ႉထႅင်ႈၵမ်း ယဝ်ႉၵေႃႈ ႁဝ်းဢွင်ႇၵႆႉတေသႂ်ႇႁဵပ်းယႅပ်းၸိူင်ႉၼၼ်ၶႃႈ။ ဢေႃႈ ပေႃးဝႃႈႁဝ်းတေသႂ်ႇၵမ်းလိုၼ်းသုတ်းမၼ်းတႄႉ တေပဵၼ်မၢၵ်ႇၶိူဝ်ၶႃႈၼႃႇ။ ပေႃးႁဝ်းသႂ်ႇမၢၵ်ႇၶိူဝ်ယဝ်ႉၵေႃႈ ပႂ်ႉထႅင်ႈမွၵ်ႈ 30 မိၼိတ်ႉ ဢမ်ႇၼၼ်ၵေႃႈ မွၵ်ႈ 45 မိၼိတ်ႉ ၸိူင်ႉၼႆၵေႃႈ ယင်းၶႅၼ်းတေၵိၼ်ဝၢၼ်ၼၼ်ႉၶႃႈၼႃႇ။ မိူဝ်ႈၽွင်းႁဝ်းၶႃႈတေပုင်ၼၼ်ႉၼႆႉ ႁဝ်းၶႃႈတေသႂ်ႇၽၵ်းႁၼ်ၶႃႈ။ ၼွၵ်ႈလိူဝ်ၽၵ်းႁၼ်ယဝ်ႉၼႆႉ ႁဝ်းၶႃႈတေသႂ်ႇၼင်ပွင်းဢေႃႈ။ ပေႃးႁဝ်းမႃးၶူတ်ႉသႂ်ႇၼႂ်းဝၢၼ်ႇယဝ်ႉၼၼ်ႉၶႃႈၼႃႇၼေႃႈ ႁဝ်းၶႃႈတေသႂ်ႇထႅင်ႈၶိင် မၢၵ်ႇၽိတ်ႉ ၽၵ်းၵီႈမိူင်းၵွၵ်ႇ ၸိူင်ႉၼႆၶႃႈ။ ႁဝ်းတေသႂ်ႇၶိင်မၼ်းၼႆႉၵေႃႈ ႁဝ်းၶႃႈတေသွႆးလဵၵ်ႉလဵၵ်ႉ ပဵၼ်လႅမ်ၸိူင်ႉၼၼ်ၶႃႈၼႃႇ။ ႁဝ်းတေသွႆးလဵၵ်ႉလဵၵ်ႉ သႂ်ႇမၢၵ်ႇၽိတ်ႉမၼ်းၼႆႉၵေႃႈ ႁဝ်းတေသွႆးႁႂ်ႈမၼ်းသႄႉဢိတ်းၶႃႈ။ ၽၵ်းၵီႈမိူင်းၵွၵ်ႇၵေႃႈ တွၼ်ႈၼင်ႇၼၼ်ၶႃႈ ႁဝ်းတေသွႆးသႄႉသႄႉသႂ်ႇၼၼ်ႉၶႃႈၼႃႇၼေႃႈ။ တႃႇတေလႆႈမႃး မၢၵ်ႇၶိူဝ်ႁုင်ထူဝ်ႇလၢႆးသိူဝ်ၼႆႉၵေႃႈ ဢမ်ႇၸႂ်ႈငၢႆႈ။ ၼင်ႇႁိုဝ်တေမီးၼမ်ႉလႅမ်ႉၶိုၵ်ႉၶႅမ်ႉၵိၼ်ဝၢၼ်ၼၼ်ႉၵေႃႈ တေလႆႈၾၢင်ႉသေ ႁဵတ်းၸွမ်းၵူႈၶၵ်ႉတွၼ်ႈၼႆၶႃႈ။ ဢၼ်လမ်ႇလွင်ႈ ဢၼ်တေလႆႈၾၢင်ႉသတိမၼ်းတႄႉၵေႃႈ တေပဵၼ်မိူဝ်ႈႁဝ်းတမ်ၶႄႈဢူၼ်ႈမၼ်းၼၼ်ႉၶႃႈၼႃႇ။ မီႇႁေႃမၼ်းၼၼ်ႉ ႁဝ်းတေဢမ်ႇပေႃးသႂ်ႇၼမ်ၶႃႈ။ မိူဝ်ႈႁဝ်းသႂ်ႇမၢၵ်ႇၶိူဝ်မၼ်းသမ်ႉၼႆႉ ႁဝ်းတေလႆႈၸႄႈၼမ်ႉၵိူဝ်ၸွမ်းၸိူင်ႉၼၼ်ၶႃႈ။ ပေႃးၼၼ်ၼႆႉ မၼ်းတေဢမ်ႇလမ် ယဝ်ႉၵေႃႈ တေၽၼ်ႉပၼ်ႁႂ်ႈၼမ်ႉၶၢၼ်းမၢၵ်ႇၶိူဝ်မၼ်းဢွၵ်ႇပႅတ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းဢမ်ႇႁဵတ်းၼၼ်ၼႆႉ မၢၵ်ႇၶိူဝ်မၼ်းတေၶၢၼ်းၶႃႈ။ ဢေႃႈၶႃႈ ႁဵတ်းသင်လႄႈ ႁဝ်းဢမ်ႇသႂ်ႇၵမ်းမဵဝ်းလႃႇၼႆ ထူဝ်ႇလၢႆးသိူဝ်မၼ်းၼႆႉ ယွၼ်ႉပိူဝ်ႈမၼ်းၼၢင်းပူၺ်ႇၼႆလႄႈ ႁဝ်းၶႃႈတေသႂ်ႇဢွၼ်တၢင်းမႃးၼၼ်ႉၶႃႈ။ ႁဵပ်းယႅပ်းတႄႉၵေႃႈ မၼ်းပူၺ်ႇငၢႆႈၼၼ်ႉၶႃႈၼႃႇ တင်းမၢၵ်ႇၶိူဝ် ၵွပ်ႈၼၼ်လႄႈ ႁဝ်းဢဝ်သႂ်ႇၵႂႃႇ ၵမ်းမဵဝ်းမဵဝ်း ၵမ်းလွႆးလွႆး ၸိူင်ႉၼႆၶႃႈ။ ပွင်ႇၼႆႉ ဢၼ်ၽၵ်းႁၼ်ၼႆႉၵေႃႈ ႁႂ်ႈမၼ်းႁွမ်လႄႈ မိူဝ်ႈႁဝ်းၸမ်ၼႆႉ ပူၼ်ႉၼၼ်ႉၼႃႇၵေႃႈ ႁဝ်းတေသႂ်ႇၸိူင်ႉၼၼ်ၶႃႈ။ ပေႃးဢမ်ႇၸႂ်ႈ မၼ်းတေလၢၼ်ႈပႅတ်ႈမူတ်းမူတ်း ၸိူင်ႉၼၼ်ဢေႃႈ။ မၢၵ်ႇၶိူဝ်ႁုင်ထူဝ်ႇလၢႆးသိူဝ်ၼႆႉ ပဵၼ်ၽၵ်းဝၢၼ် ဢၼ်ၵိုၵ်းၸွမ်းပီႈၼွင်ႉတႆးမႃး ၸဵမ်မိူဝ်ႈပၢၼ်ၵူႈပွၵ်ႈ။ မၢၵ်ႇၶိူဝ်ႁုင်ၼႆႉ ၵမ်ႈၼမ် တေဢွၼ်ၵၼ်သူင်ၵိၼ်ၸွမ်း ၼမ်ႉၽိတ်ႉၼမ်ႉၽွႆး ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ထူဝ်ႇလၢႆးသိူဝ် တင်းႁဵပ်းယႅပ်းၼႆႉ မၼ်းတေမီးၼမ်ႉဝၢၼ် မၼ်းတေၸဵမ်ၸိူင်ႉၼၼ်ၶႃႈ။ ယဝ်ႉၵေႃႈ ဢၼ်ႁဝ်းသႂ်ႇၶိူင်ႈႁွမ်မၼ်း မိူၼ်ၸိူင်ႉၽၵ်းႁၢၼ်ဝႃႈ ၽၵ်းၵိၵ်ႉၵွၵ်ႇၸိူဝ်းၼၼ်ႉ မၼ်းတေႁဵတ်းပၼ်ဢၢႆႁွမ်ဢၢႆႁိုၼ်းမၼ်းၸိူင်ႉၼၼ်ၶႃႈ။ ထူဝ်ႇလၢႆးသိူဝ်ႁုင်မၢၵ်ႇၶိူဝ်ၼႆႉ တေပဵၼ်ၽၵ်းတႆးၶႃႈၼႃႇ။ ယဝ်ႉၵေႃႈ ဢၼ်လႅပ်ႈၵၼ်ၼႃႇမႃးၼႆႉ တေပဵၼ်ၼမ်ႉၽိတ်ႉယွင်း ၼမ်ႉၽိတ်ႉသၢႆးဝႃႈ ဢီႇမဵတ်ႉၵူဝ်ႇဝႃႈ ၸိူဝ်းၼႆႉဝႃႈ တေလႅပ်ႈၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်းယူႇၸုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။